ၼႆႉ ပီႈသၢဝ်တေႁၢင်ႈၶႃႈၼႃႇ ၵိၼ်ၶဝ်ႈၶႄႇ လူဝ်ႇၸႂ်ႉသဝႃႇၼႃႇၶႃႈၼႃႇ။ ဢလူဝ်ႇ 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 ဝႆႉ တေၶဵဝ်တေဝႃႈၵမ်းလႄႈ ဢလူဝ်ႇ မၼ်းပၼ်ႇတီႈၶႃႈၼႃႇ တူၺ်းလူး။ ၼေႃႈ ပေႃးဝၢင်းၵေႃႈ ဢွၵ်ႇဢေႃႈဝႃႈ ၶႂ်ႈဝႃႈလႆႈ ဢွၵ်ႇဢေႃႈလီဝႃႈ။ ဢၼ်ၼႆႉၵေႃႈ ယၢင်ႇၵေႃႈ မၼ်းၼႃႇ တိုၵ်ႉၼွၼ်း ၼွၼ်းၽၼ် ဝီႇပီႇႁၢင်ႈၶႃႈၼႃႇ တူၺ်းလၢႆးမၼ်း ဢလူဝ်ႇ မၼ်းၼွၼ်းၽၼ်တႃႇၼႃႇ တူၺ်းလူး ဝီႇပီႇႁၢင်ႈၵေႃႈ ဢဝ်လိၼ်ႉလီထႅင်ႈၵွၼ်ႇ ၼူတ်ႈလီ ဢလူဝ်ႇ လၢႆးမၼ်း ပႅတ်ႇလၢႆ တူၺ်းလူး ႁဝ်းပႆၸုပ်ႇပႃးထႅင်ႈၵွၼ်ႇ ၼွၼ်းၶိုၼ်းၼႃႇ။ ဢၼ်ၼၼ်ႉၵေႃႈ ၵိၼ်ယၢင်ႇၵေႃႈ ၶဝ်ႈမုၼ်းတူၵ်းၶေႃႈၼႃႇ သျၢင်ႈၶူၵ်ႉ တူၵ်းၶေႃႈၼႃႇ ထၢင်ႇၽႆးၼႃႇ ဢလူဝ်ႇ ၽၢမ်ႇႁႃၼိဝ်ႉတူၺ်း ဢႅပ်ႉသီႇလၢႆ ၵဵပ်းၶိုၼ်ႈမႃးလႄႈ မႃးၸဵတ်ႉသိူဝ်ႈ ၸဵတ်ႉသိူဝ်ႈ တပ်ႉၶိုၼ်ႈဢဝ်မႃး ၼၼ်ႉ တေၵဵပ်းသိူဝ်ႈၼေႃႈ။ လူဝ်ႇသေလၢႆၶဝ်ႈမုၼ်း။